မႂ်ႇသုင်ၶႃႈ ၶႃႈပဵၼ်ၸၢႆးမၢဝ်းၶႃႈ။ ဝၼ်းမိူဝ်ႈၵေႃႈ ၶႃႈတေမႃးသိုပ်ႇသွၼ်ပၼ် Java Swing ၼႃႇ။ ၵွပ်ႈပိူဝ်ႈႁဝ်းၵေႃႈ လဵပ်ႈႁဵၼ်းယဝ်ႉ လွင်ႈတီႈဢဝ်ၵေႃႈၼႃႇ JLabel JButton JTextField ၵေႃႈ ႁဝ်းၵေႃႈ လဵပ်ႈႁဵၼ်းယဝ်ႉၼႆၵေႃႈ ၶႃႈတေမႃးၸႂ်ႉတိုဝ်း ဢၼ်ႁဝ်းလဵပ်ႈႁဵၼ်းယဝ်ႉၼႆ ၶိုၼ်းမႃးႁဵတ်းပၼ် ပရေႃးၵျႅၵ်ႉ ဢၼ်ၵႂႃႇၼေႃႈ။ ႁဝ်းတေပၼ်ၸိုဝ်ႈမၼ်းဝႃႈ English Word Guess ၼႃႇ။ ၵွပ်ႈပိူဝ်ႈပဵၼ် ပရေႃးၵျႅၵ်ႉၼႆၵေႃႈ မၼ်းတေဢမ်ႇၶႂ်ႈယၢပ်ႇဢဵၼ်ၼႄ ဝီႇတီႇဢူဝ်ႇၶႃႈၵဝ်ၵေႃႈ မၼ်းတေဢမ်ႇၶႂ်ႈယၢဝ်းဢဵၼ်ၵႂႃႇၼႃႇ။ ဢူဝ်ႇၶေႇ ၼႃႇ ၼၼ်ႉၵေႃႈ ၶႃႈၶဝ်ႈမႃးတီႈ IntelliJ ၶႃႈတေမႃးၶူင်သၢင်ႈၼႃႇ English Word Guess ၼႆၵႂႃႇၼႃႇ။ English Word Guess ၼႃႇ။ သင်ၸိူဝ်ႉၶႃႈၶဝ်တေမႃးၸႂ်ႉ မႃးၶူင် Chan Word Guess ၼႆၸမ်ႉ တေလႆႈၵႂႃႇၸႂ်ႉဢဝ် လၢႆႇပရီႇ ဢၼ်ၶႃႈႁဵတ်းဝႆႉၶႃႈလႄႈၼႃႇ။ ၼႆၸမ်ႉ တေဢမ်ႇၶႂ်ႈသုၵ်ႉသၵ်ႉဢဵၼ်ၼႆၼေႃႈ။ ၶႃႈၵေႃႈတေမႃးၼႄပၼ် English Word Guess ၵႄႈၼႃႇ။ ဢူဝ်ႇၶေႇ ၵမ်းၼႆႉၵေႃႈ ၶႃႈၶဝ်တေမႃးႁဵတ်းသင်ၼေႃႈ။ ၵေႃႈ မႂ်းမႃးတတ်းၼႃႇ တေၵေႃႈလွင်ႈယႂ်ႇလိူဝ်ပိူၼ်ႈၶႃႈၼေႃႈ။ ဢူဝ်ႇၶေႇ ၵေႃႈ new English Word Guess dot ၼေႃႈ ဢဝ်ဝႃႈ start ၼႆၵေႃႈၼႃႇ မၼ်းၵေႃႈတေ ဢေႇၸႃႇၼေႃႈ။ ယဝ်ႉၵေႃႈ ၶိုၼ်းမႃးၶူင်သၢင်ႈ JFrame new JFrame ၼႃႇ ၶႃႈတေပၼ်ၸိုဝ်ႈမၼ်းဝႃႈ English Word Guess ၼႆၸိုင်ၼႃႇ။ ယဝ်ႉၵေႃႈ ၶႃႈတေပၼ်သင်ထႅင်ႈ JFrame dot set width ၼႃႇ set size ၶႃႈၼႃႇ။ Set size ၼႆႉ တေပၼ် ဢူဝ်ႇၶေႇ 300 300 ၵေႃႈတေလႆႈၶႃႈၼႃႇ။ JFrame dot set ၼႃႇ default ဝႃႈၼႃႇ JFrame dot exit on close ၼႆၶႃႈၼႃႇ။ JFrame dot set visible ဝႃႈ true ၼႃႇ။ ဢူဝ်ႇၶေႇ true ၼၼ်ႉၼႆၵေႃႈ ၶႃႈတေမႃးယွၼ်းၸႂ်ႉ grid layout ၶႃႈၼႃႇ။ Layout grid layout ၼႆႉ ၶႃႈတေၶတ်းၸႂ် ၶႃႈၵေႃႈတေၶတ်းၸႂ် ၶူင်သၢင်ႈ ႁႂ်ႈၼမ်ၵႆႉႁၢင်ႈလီၶႃႈၼႃႇ ၸႂ်ႉတိုဝ်း grid ၼႆႉၼႃႇ။ Grid layout ၼႆႉ ၶႃႈၵေႃႈ ပေႃးလႆႈၸႂ်ႉၵႃႈႁိုဝ်ၵေႃႈ တေၶတ်းၸႂ်ၵႂႃႇၼႃႇ။ ႁဝ်းၵေႃႈတေမီးယူႇ row သၢမ်ဢၼ်ၶႃႈၼႃႇ။ Label ဢၼ်ၼႆႉ text field ဢၼ်ၼႆႉ button ဢၼ်ၼႆႉၶႃႈၼႃႇ။ Row သၢမ်ဢၼ် column တႄႉၵေႃႈ ၼိုင်ႈဢၼ်ၵူၺ်းယဝ်ႉၼႆၶႃႈၼႃႇ။ ၶႃႈတေမႃးဝႃႈ set layout ၼႃႇ မႃးဢဝ် grid layout ႁႂ်ႈမႃးသႂ်ႇၵႂႃႇၼႃႇ။ ဢူဝ်ႇၶေႇၼေႃႈ ၶႃႈတေမႃးပၼ်ၼႃႇ ၶႃႈတေမႃးပၼ် grid layout ၼႆႉၼႃႇ ၶႃႈတေမႃးပၼ် v gap x gap မၼ်းၵႂႃႇၼႃႇ။ X gap တႄႉၵေႃႈ ႁဝ်းဢမ်ႇမီးၵွၼ်ႇၼႃႇ ႁဝ်းၵေႃႈတေမီး v gap ၵႂႃႇၼႃႇ။ X gap ပဵၼ် 0 v gap တႄႉ မွၵ်ႈၶိုၼ်ႈဢၼ် 20 ၼႆႉၼႃႇ။ ဢူဝ်ႇၶေႇ ႁဝ်းမႃးႁဵတ်းၸိူင်ႉၼၼ်တင်း ဢၼ်တၢင်းသုတ်း ႁဝ်းမႃးၶူင်သၢင်ႈ label ဢၼ်တၢင်းၼေႃႈ။ Label ႁဝ်းတေဝႃႈ lb ၼႃႇ lb word to guess ၼႆၶႃႈၼေႃႈ။ ဢဝ်မႃးဝႃႈ JLabel ဝႆႉဢွၼ်တၢင်းၼႆၶႃႈၼႃႇ။ JLabel ဝႆႉဢွၼ်တၢင်း JLabel ၶႃႈၼႃႇ မၼ်း JLabel JLabel ၼႃႇ။ ယဝ်ႉ ၶႃႈတေမႃးႁဵတ်း sample data ဝႆႉ ၵမ်းၶႃႈတေထွၼ်ဢွၵ်ႇပႅတ်ႈၶိုၼ်းၵႅင်ႈၵွၼ်ႇၶႃႈၼႃႇ။ ဢူဝ်ႇၶေႇ ယဝ်ႉၼႆၵေႃႈ ၶႃႈတေမႃးၶူင်သၢင်ႈထႅင်ႈသင်ၼႃႇ။ ယဝ်ႉ ဝႆႉဝႃႈ ၶႃႈၶဝ်တေမႃးႁဵတ်းဝႆႉ font ဢၼ်ၶႃႈၼႃႇ။ Font ၼႃႇ font for the entire app ၼႆၶႃႈၼႃႇ။ ၶႃႈတေမႃးၶူင်သၢင်ႈ font ၼႃႇ font ၼႆႉ ၶႃႈတေမႃးဝႃႈၼေႃႈ new font ၼႆႉ ၶႃႈတေမႃးဢဝ်ၼႃႇ AJ ၼႃႇ ၵူၼ်းၼႆႉ 03 regular ၼႆႉၼႃႇ ဢဝ်မႃးဢဝ် size မၼ်း ႁႂ်ႈၶႂ်ႈယႂ်ႇဢဵၼ် 24။ ဢူဝ်ႇၶေႇ ၼႆႉ သမ်ႉႁဵတ်းလႆႈသမ်ႉ ပဵၼ် error ၵႂႃႇထႅင်ႈယဝ်ႉၼႃႇၼႆႉ။ ဢူဝ်ႇၶေႇ ၶႃႈလိုမ်းဝႆႉ ဢၼ်ဝႃႈ font dot plain ၼႆၶႃႈၼႃႇ။ ၶႃႈတေမႃး ၸႂ်ႉတိုဝ်း font ယူႇယူႇၵႄႈၼႆၶႃႈၼႃႇ။ တီႈ lb ၼႆႉၼႆၵေႃႈ ၶႃႈတေမႃးဝႃႈ set font ၼႆ ၶိုၼ်းမႃးဢဝ် font ဢၼ်ၶႃႈမႃးၶူင်ၼႆႉ သႂ်ႇမၼ်းၵႂႃႇၼႃႇ။ ၼႆႉပဵၼ် label ႁဝ်းၶႃႈၼေႃႈ။ ယဝ်ႉၵေႃႈ ၶႃႈတေမႃးႁဵတ်းဝႃႈ text field ၼႃႇ text field ၵေႃႈ တေလႆႈပဵၼ် JTextField ၼႃႇ JTextField ၼႃႇ ၶႃႈတေဝႃႈ tf ၼႃႇ tf my guess ၼႆၼေႃႈ။ ယဝ်ႉၵေႃႈ ၶႃႈတေဝႃႈ new JTextField ၼႆၼေႃႈ ၶႃႈတေဝႃႈ enter your guess ၼႆၸိူင်ႉၼၼ်ၼေႃႈ။ လႄႈၵေႃႈ ၶႃႈတေမႃးသႂ်ႇပၼ် font မၼ်းပဵၼ် font ၵႅင်ႈၵေႃႈၼႃႇ လေႃးသေတေႁွႆႈၸိုဝ်ႈၵၼ် ဢၼ်တၢင်းၶၼ်ၶႃႈၼေႃႈ။ ယဝ်ႉၵေႃႈ ၶႃႈတေမႃးသႂ်ႇပၼ် မွၵ်ႈၶိုၼ်ႈ 15 ၼႃႇ set font ပဵၼ် font set font ၼႆႉၵေႃႈ မၼ်းတေဢမ်ႇၶႂ်ႈမီးတီႈ component ၵူႈဢၼ်ဢၼ်ၶႃႈၼေႃႈ။ JButton ၼႃႇ ၶႃႈတေဝႃႈ bd ၼႃႇ bd check ၼႆၶႃႈၼႃႇ။ ၵေႃႈ new JButton ၼႆႉ ၶႃႈတေဝႃႈၼႃႇ check your guess ၼႆၸိူင်ႉၼႆၼေႃႈ။ လႄႈၵေႃႈၼႆႉ ၶႃႈၵေႃႈတေမႃးသႂ်ႇပၼ် set ၼႃႇ set font မၼ်းပဵၼ် ဢၼ်ဝႃႈ font ၼႆႉၵႅင်ႈၵေႃႈၼႃႇ တင်းသၢမ်ဢၼ်ၼႆႉ ၶႃႈတေသႂ်ႇၶဝ်ႈၵႂႃႇတီႈၼႂ်း ဢီႈသင်ၼႆၵေႃႈၼေႃႈ ႁဝ်းၵေႃႈမႃးဝႃႈ JFrame dot add LB what to get ၼႃႇ။ ယဝ်ႉၵေႃႈ JFrame dot add TF my guest ယဝ်ႉၵေႃႈ JFrame dot add BD check. ဢူဝ်ႇၶေႇ ၶႃႈတေမႃးၸၢမ်းရၼ်းတူၺ်းဢၼ်ၼၼ်ႉၶႃႈၼႃႇ မၼ်းတေဢွၵ်ႇမႃးပၼ်ႁဝ်းႁၢင်ႈၸိူင်ႉႁိုဝ်။ ဢူဝ်ႇၶေႇ မၼ်းၶႂ်ႈယႂ်ႇဝႆႉဢိတ်းၶႃႈ။ ဢူဝ်ႇၶေႇ ၵဵဝ်ႇလူၺ်ႈလွင်ႈၼႆႉၼႆႉၼေႃႈ ၶႃႈတေမႃးၸႂ်ႉတိုဝ်းဢၼ်ဝႃႈ မႃႇၸိၼ်ႇၼႃႇ TF my guest ၼႆႉၼႆႉ ႁဝ်းမႃးသႂ်ႇပၼ် မႃႇၸိၼ်ႇမၼ်းလႆႈၼေႃႈ။ ႁဝ်းမႃးသႂ်ႇပၼ် new inset ၼႆႉ ၶႃႈဝႃႈ top တႄႉပဵၼ် 0 ၼေႃႈ ၼႃႇ left တႄႉၵေႃႈ တေသႂ်ႇမႃးၶိုၼ်း 20 ၼႆႉၼေႃႈ 0 20 ၼႆႉၵေႃႈလႆႈၼႃႇ။ မိူၼ်ၼင်ႇၾွၼ်ႉၶႃႈ ၵေႃႈၶႂ်ႈယႂ်ႇႁႅင်းဝႆႉလူး 18 ၼႆႉၵေႃႈလႆႈၶႃႈယူႇၼေႃႈ။ တီႈပတၼ်ႇၵေႃႈမိူၼ်ၵၼ်ၼႃႇ ပတၼ်ႇတၢင်း BD check set margin new inset ၼႃႇ 0 20 0 20 ၼႆၵေႃႈလႆႈၼေႃႈ။ ၶႃႈတေမႃးရၼ်းတူၺ်းထႅင်ႈလၢႆၼႃႇ မၼ်းတေပဵၼ်ႁိုဝ်မီးႁိုဝ် ဢွၵ်ႇမႃးပဵၼ်ႁၢင်ႈၸိူင်ႉႁိုဝ်။ မႃႇၸိၼ်ႇၶႃႈ ဢမ်ႇႁဵတ်းၵၢၼ်ၶႃႈၼႃႇ။ ၶႃႈတေမႃးၸႂ်ႉတီႈဢၼ်ဝႃႈ JFrame dot pack JFrame dot pack ၼႃႇ။ Pack ၼႆႉၼႆႉ ပွင်ႇဝႃႈၼႆႉ JFrame ၶႃႈၼႆႉ မၼ်းတေၵႂႃႇဢဝ် ဢူဝ်ႇၶေႇၼေႃႈ မၼ်းၵေႃႈတေပဵၼ် JFrame dot pack BD check margin ၸိူဝ်းၵေႃႈ ႁဵတ်းၵၢၼ်သီႇဢၼ်ၶႃႈၼႃႇ။ BD check ၼႃႇ ၶႃႈထၢင်ႇတႄႉ ပေႃးဝၢႆးမႃး ၶႃႈၶဝ်တေလႆႈမီးထႅင်ႈ ဢီႈသင်ဢၼ်ၶႃႈယူႇၼႃႇ။ တေလႆႈမီးထႅင်ႈ J panel သီႇဢၼ်ၼႆႉ မၼ်းၸင်ႇတေႁဵတ်းၵၢၼ်ၼေႃႈ။ ႁဝ်းတေမႃးလုၵ်ႉတီႈ component ႁဝ်း ၶိုၼ်းၵႂႃႇႁဵတ်း margin တီႈ JFrame ႁဝ်း ၵမ်းၼႆႉ တေလႅပ်ႈတေဢမ်ႇလႆႈၶႃႈၼႃႇ။ ဢူဝ်ႇၶေႇ ဝၼ်းၼၼ်ႉၵေႃႈ ႁဝ်းႁဵတ်းတီႈၵၼ် တၢင်ႇၵၼ်ၶႃႈၼႃႇ။ ၵေႃႈ ႁဝ်းၼေႃႈ မၼ်းယၢၵ်ႈႁႂ်ႈ grid layout ၶႃႈၼႆႉၼႃႇ 120 ၼႆႉၼႆႉ ဢမ်ႇၶႂ်ႈၵႃႈၵၼ်ႁႅင်းၵႂႃႇၼေႃႈ 10 ၼႆႉတူၺ်းၼႃႇ ဢဝ်မႃးရၼ်းတူၺ်းၼႆႉၵေႃႈ ဢပႄႇလႄႈၵေႃႈ ၶႃႈၶႂ်ႈမၼ်းမႃးယူႇၼႂ်းၵၢင်ၼႆႉ ၶႃႈၶဝ်ၵေႃႈမႃးႁဵတ်းႁိုဝ် ၵေႃႈမႃးဝႃႈၼႃႇ ၶႃႈတေမႃးၸၢမ်းတူၺ်း background မၼ်းၵၼ်ၶႃႈၼႃႇ ဝႃႈမၼ်းတေပဵၼ်ႁိုဝ်ဝႆႉၼႆႉၼေႃႈ။ ၶႃႈၵေႃႈဢမ်ႇႁူႉသင် ဢမ်ႇႁူႉၶႃႈၼႃႇ တေၸၢမ်းတူၺ်းၶႃႈ ပေႃးဝႃႈဢမ်ႇလႆႈၼႆၵေႃႈ ႁဝ်းၵေႃႈသႂ်ႇပၼ် opaque ၼႃႇ မႃးသႂ်ႇပၼ် opaque LB what to get set opaque true ၼႆႉၼႃႇ။ ဢူဝ်ႇၶေႇ ၵေႃႈမႃးရၼ်းတူၺ်းထႅင်ႈ မၼ်းတေပဵၼ်ႁိုဝ်မီးႁိုဝ်ၼႆႉ။ ဢူဝ်ႇၶေႇၼေႃႈ ပေႃးၼၼ်ၵေႃႈ ၶႃႈၶဝ်ၵႂႃႇ ႁႂ်ႈမၼ်းမႃးၼႄပၼ်တီႈၼႂ်းၵၢင်လႆႈလႆႈယဝ်ႉၶႃႈလႄႈၼႃႇ။ ၵေႃႈၼႃႇ ႁဝ်းတေႁဵတ်းႁိုဝ်ၼႃႇ L1 dot get dot set horizontal ၼႃႇ alignment ၼႆႉၵေႃႈ ၶႃႈတေဝႃႈၼေႃႈ alignment ၼႆႉ မၼ်းႁၢင်ႈ မၼ်းၵေႃႈယွၼ်းၵၼ်ဝႆႉၵေႃႈ string constraint ၼႃႇ string constant မၼ်းၸႂ်ႈ constraint ၼႃႇ center ၼႆၶႃႈၼႃႇ။ ၸိူင်ႉၼၼ်ၼႆၵေႃႈ သမ်ႉၶႃႈၶဝ်မႃးရၼ်းတူၺ်း မၼ်းၵေႃႈတေမႃးၼႄပၼ်ၼႂ်းၵၢင်။ ဢူဝ်ႇၶေႇ ၵေႃႈ ဢူဝ်ႇၶေႇ ၼႃႇ ၶႃႈၵေႃႈလႆႈၸႂ်လီၶႃႈၼေႃႈ ၶႃႈၵေႃႈလႆႈၸႂ်လီယဝ်ႉၼႆၵေႃႈ ၵေႃႈတေထွၼ်ပႅတ်ႈၵႃႇလႃႇမၼ်းၼႃႇ မၼ်းၵေႃႈတေပဵၼ်လၢႆ မၼ်းၵေႃႈတေပဵၼ်ၸေႈၶႃႈၼႃႇ။ ဢူဝ်ႇၶေႇ ၼေႃႈ မၼ်းၵေႃႈတေပဵၼ်ၸေႈၶႃႈၼေႃႈ။ ဢွၼ်တၢင်းသုတ်းၼႆႉၼႆႉၼေႃႈ ၶႃႈၶဝ်ၼေႃႈ ၶႃႈၶဝ်မႃးႁဵတ်း global ပႅတ်ႈ ဢၼ်ၶႃႈၶဝ်တေမႃးႁဵတ်း interact ၶႃႈၼႃႇ ၶႃႈတေႁဵတ်းၸေႈၶႃႈၼေႃႈ။ Private ၼႆႉ ၶႃႈဝႃႈၼေႃႈ ႁဝ်းၵေႃႈတေမီး JLabel ၼႃႇ JLabel ၼႃႇ ပဵၼ် LB what to get ၼႃႇ private JTextField ၼႃႇ ၵေႃႈတေပဵၼ် TF my guest JButton private JButton ၶႃႈတေပၼ်ၸိုဝ်ႈမၼ်းဝႃႈ BD check ၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်းပဵၼ် project ၼႆႉ ၶႃႈၶႂ်ႈမၼ်းၼႆႉ ပဵၼ် best practice ၶႃႈလႄႈၼေႃႈ။ ႁဵတ်းၸိူင်ႉၵေႃႈ တူဝ်လႆႈၵႂႃႇၵႅင်ႈၵေႃႈၶႃႈၼေႃႈ ၵူၺ်းၵႃႈၼႆႉ ၶႃႈဢမ်ႇလႆႈၸႂ်ၼႃႇ ၶႃႈၶႂ်ႈမၼ်း check ၽႄပၼ်ၶႃႈၼေႃႈ။ ပွင်ႇဝႃႈၼႆၼႆႉ ၶႃႈတေမႃး ၼႃႇ ၸိုဝ်ႈဢၼ်ပဵၼ် local ၶႃႈတေမႃးထွၼ်ပႅတ်ႈၶႃႈၼႃႇ ၶႃႈတေမႃးၶူင်ပဵၼ် global ၼေႃႈ ၶူင်ပဵၼ် global မႃးတတ်းလၢႆၵေႃႉၼႆႉ ၶႃႈတေ ၼႃႇ ၶႃႈတေဝႃႈၼႃႇ ၶႃႈတေဝႃႈ init UI ၼႃႇ ၶႃႈတေမႃးၽႄပၼ် init UI ၼႃႇ ၶႃႈတေမႃးဢဝ်မႃးတတ်းၸေႈ မႃးသႂ်ႇပၼ်တီႈၼႂ်းၼႆႉ ပေႃးမၼ်းတေလႆႈၵႂႃႇၼႃႇ သင်ၸိူဝ်ႉ ၶႃႈၶဝ်မႃးရၼ်းၼႆႉ မၼ်းၵေႃႈတေမိူၼ်ၵၼ်ၼႆၶႃႈၼေႃႈ။ မၼ်းၵေႃႈတေမိူၼ်ၵၼ်ၵူၺ်းၼႃႇ။ တေႃႈလဵဝ်သေၼႆႉ ၶႃႈတေမႃးႁဵတ်းၵၢၼ်တီႈ ထတ်ႉသဝီးလႄႈၶႃႈၼေႃႈ တီႈၾူဝ်းၵတ်ႉၼႆႉၼႃႇ။ ပေႃးဝႃႈႁဝ်းလႆႈၾူဝ်းၵတ်ႉမႃးၼႆႉၼေႃႈ ၶႃႈတေဢဝ်ႁၢႆပႅတ်ႈတူဝ်လိၵ်ႈလၢတ်ႈၼႃႇ တူဝ်လိၵ်ႈဢၼ်ဝႃႈ ဢၼ်တႃႇယေႃးၵတ်ႉလႄႈၼႃႇ ႁဝ်းၵေႃႈတိုၵ်ႉလဵပ်ႈႁဵၼ်းၵႂႃႇယဝ်ႉၵႄႈၼႃႇ။ ၶႃႈတေမႃးဝႃႈသင်ၼေႃႈ ၶႃႈတေဝႃႈ ဢႅတ်ႉၼႃႇ ႁိၼ်ႉၼႃႇ ၾၢင်ႇသျိၼ်ႇၼႄႇလီႇတီႇၼႃႇ ၾၢင်ႇသျိၼ်ႇၼႄႇလီႇတီႇ ထူႇ ထတ်ႉသဝီး ၼႆၶႃႈၼေႃႈ။ ၵေႃႈၼႃႇ ႁဝ်းၵေႃႈမႃးၶူင်သၢင်ႈမႃးတတ်းဢၼ်ၼိုင်ႈၼႆၶႃႈဝႃႈ TF မၢႆၵႅတ်ႉၼႆႉ ဢႅတ်ႉ ၾူဝ်းၵတ်ႉ လီႇသၼႃႇ ၼႆၼႆၶႃႈ တေမႃးၼေႃႈ ဝႃႈပဵၼ် ၾူဝ်းၵတ်ႉ မၼ်းၵႄႈၼႆၼေႃႈ။ ယဝ်ႉၵေႃႈၼေႃႈ မၼ်းၵေႃႈမီးဢၼ်ဝႃႈၼေႃႈ TF မၢႆၵႅတ်ႉ တွတ်ႉ ၵႅတ်ႉ ထတ်ႉ သမ်ႉပဵၼ်ဢၼ်ဝႃႈၼႃႇ ဢၼ်ၶႃႈၶဝ်မႃးဝႃႈၼေႃႈ ဢၼ်တႃႇယေႃးၵႅတ်ႉ ၼႆၼႃႇ ဢၼ်တႃႇယေႃးၵႅတ်ႉ ၼႆ သင်ၸိူဝ်ႉႁဝ်းမီးဝႆႉၼေႃႈ ႁဝ်းတေမႃးၸႂ်ႉသွင်တီႈၼႃႇ ပေႃးၼမ်လိူဝ်သေၼိုင်ႈတီႈၼႆ တေမႃးပၼ် သထရိင်း ၼႃႇ private final string ၼေႃႈ hint text equal to enter your guess ၼႆၵေႃႈလႆႈၶႃႈၼႃႇ။ Private final string hint text ၼႆ ပွင်ႇဝႃႈၼႆ တီႈတႆးၼႃႇ ၶႃႈမႃးၸႂ်ႉဢၼ်ဝႃႈပဵၼ် enter your guess ၵေႃႈ ၶႃႈတေၵႂႃႇၸႂ်ႉ variable ဢၼ်ၶႃႈမီးဝႆႉၼႃႇ hint text ၼႃႇ။ ပွင်ႇဝႃႈ တီႈတႆးၼႃႇ သင်ၸိူဝ်ႉၶႃႈတေမႃးၸႅတ်ႈၼႆၼႃႇ တႃႇ get text dot equal hint text ၼႆၸိုင်ၼေႃႈ ၶႃႈတေႁဵတ်းသင်ၼႃႇ။ ပေႃးဝႃႈ ၾူဝ်းၵတ်ႉ ႁဝ်းလႆႈမႃးၼႆၼေႃႈ ပေႃးဝႃႈမၼ်းၸမ်ၵႂႃႇမိူၼ်ၵၼ်တင်းဢၼ်ႁဝ်း ဢၼ်ဝႃႈပဵၼ် enter your guess ၼႆၵေႃႈ ပွင်ႇဝႃႈၼႆ ၶႃႈတေမႃးဢဝ် TF မၢႆၵႅတ်ႉၼႆႉ set text ပဵၼ် empty string ၵႂႃႇၼႃႇ။ ပေႃးႁဝ်းလႆႈ ၾူဝ်းၵတ်ႉ မႃးတႄႉၵေႃႈ ၶႃႈတေမႃးလၢႆႈၼႃႇ foreground မၼ်းၼႃႇ သီမၼ်းၼႆႉ ႁႂ်ႈမၼ်းပဵၼ် ၵႃႇလႃႇ တွတ်ႉ black ၵႂႃႇ ၼႆၼႃႇ။ လႄႈသမ်ႉ မိူဝ်ႈၽွင်းႁဝ်းဢမ်ႇလႆႈ ၾူဝ်းၵတ်ႉ သင်ၼႃႇ မိူဝ်ႈၽွင်းႁဝ်းပွႆႇ ၾူဝ်းၵတ်ႉ ၵႂႃႇၼႃႇ ပေႃးဝႃႈႁဝ်းပွႆႇ ၾူဝ်းၵတ်ႉ ၵႂႃႇၼႆၸိုင်ၼႃႇ ပေႃးဝႃႈႁဝ်းပွႆႇ ၾူဝ်းၵတ်ႉ ၵႂႃႇၼႆၸိုင်ၼႃႇ သင်ၸိူဝ်ႉၼႃႇ ႁဝ်းတီႈသင်ႁဝ်းၼေႃႈ တီႈ မၢႆၵႅတ်ႉ ၼႆႉၼႃႇ get text ႁဝ်းၼႆႉ မၼ်းသမ်ႉပဵၼ် empty ဝႆႉၼႆၸိုင်ၼေႃႈ ၶႃႈတေၵႂႃႇသႂ်ႇပၼ်ဝႃႈၼေႃႈ set text ဝႆႉဝႃႈ hint text ၼႆ ယဝ်ႉၵေႃႈ ၶႃႈတေၵႂႃႇလၢႆႈပၼ် သီမၼ်းၶႃႈၼႃႇ TF ၼႃႇ မၢႆၵႅတ်ႉ တွတ်ႉ set foreground ၼႆ ၶႃႈဝႃႈ ၵႃႇလႃႇ တွတ်ႉ ႁႂ်ႈၶႂ်ႈပဵၼ် သီသင်တေလီၼႃႇ သီၵရႄးၼႆၶႃႈလႄႈၼႃႇ ၶႃႈတေမႃးတၢၼ်ႇတူၺ်းလႆႈ ဢွၼ်တၢင်းၵၼ်ၶႃႈၼႃႇ မၼ်းတေပဵၼ်ႁိုဝ်မီးႁိုဝ်ဝႆႉၼႃႇ။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇၼႃႇ ၵေႃႈမၼ်းၵေႃႈတေယင်းၶႂ်ႈဢဵၼ်ၶႅမ်ႉမႃးဢဵၼ်ၼႃႇ ဢၢႆႇထီႇ ASD ASDF ၼႃႇ တႄႉမၼ်းၸၢင်ႈမႃးတီႈဝႆႉတီႈထႆးၶႃႈၼေႃႈ ၵေႃႈတီႈဢႃႇမႅင်းၵေႃႈ ဢူဝ်ႇၶေႇ ပေႃးၼၼ်ၵေႃႈ ႁဝ်းလႆႈၶႃႈၼေႃႈ ပေႃးလႆႈယဝ်ႉၼႆၵေႃႈ ၶႃႈတေႁဵတ်းသင်ၼႃႇၼႃႇ ၶႃႈတေမႃးၶူင်သၢင်ႈမႃးတတ်းထႅင်ႈဢၼ်ၶႃႈၼႃႇ မႃးတတ်းလၢႆတႄႉၵေႃႈ ႁဝ်းမႃးဝႃႈၼေႃႈ ႁဝ်းမႃးဝႃႈ get ႁဝ်းမႃးဝႃႈၼႃႇ ႁဝ်းမႃးဝႃႈ set ၼႃႇ random shuffle word ၼႆၶႃႈၼႃႇ။ မႃးတတ်းလၢႆသမ်ႉတႄႉ ႁဝ်းတေၵႂႃႇဢဝ်ၼႃႇ ႁဝ်းတေမီးဝႆႉ string array ဢၼ်ၶႃႈၼႃႇ ဝႆႉဝႃႈၼႆ ၶႃႈတေမႃးႁဵတ်းတီႈ final string array ၼႆၼႃႇ ၶႃႈတေဝႃႈ word ၼႃႇ word ၼႆၵေႃႈ ၶႃႈတေမႃးၶူင်သၢင်ႈ ၸိုဝ်ႈမၢၵ်ႇမႆႉၶႃႈ apple orange ယဝ်ႉၵေႃႈ banana ယဝ်ႉၵေႃႈ coconut ၼႃႇ watermelon ၼေႃႈ strawberry ၼႃႇ ယဝ်ႉၵေႃႈ lemon ၼႃႇ ယဝ်ႉၵေႃႈ avocado ၼႃႇ ယဝ်ႉၵေႃႈ မၼ်းတေမီး papaya ၼႃႇ ယဝ်ႉၵေႃႈ မၼ်းတေမီးထႅင်ႈ cherry ၼႃႇ ယဝ်ႉၵေႃႈ မၼ်းတေမီးထႅင်ႈ guava ၼႃႇ ၶႃႈၵေႃႈဢမ်ႇႁူႉၸိုဝ်ႈမၢၵ်ႇမႆႉၼမ်ၵႃႈၼႃႇ guava မၼ်းၵေႃႈတေမီးထႅင်ႈသင် ၼႃႇ မၼ်းၵေႃႈတေမီးထႅင်ႈသင် ပီႇ guava တေမီးထႅင်ႈသင် သႂ်ႇပၼ်ၸေႈၵႄႈဝႃႈ lime ၼႆၶႃႈၼႃႇ lime ၼႃႇ ဢူဝ်ႇၶေႇ ၵေႃႈၸေႈၵေႃႈဢမ်ႇၶႂ်ႈၶႅမ်ႉမၼ်းၵေႃႈၼႃႇ ၵေႃႈမီးၸေႈယဝ်ႉဝႆႉၼေႃႈ ၶႃႈဝႃႈ ဝၼ်းတၢင်းသုတ်း ၶႃႈတေၵႂႃႇဢဝ် လိၵ်ႈသီႇဢၼ်ၶႃႈၼေႃႈ ယဝ်ႉၵေႃႈ ၶႃႈတေမႃးၶူင်သၢင်ႈ variable ထႅင်ႈဢၼ်ၶႃႈၼေႃႈ private string ၼႆၶႃႈဝႃႈ ၶႃႈတေဝႃႈ actual word ၼေႃႈ actual word ၼႆ ၶႃႈတေမႃးသႂ်ႇပၼ်တီႈၼႆႈၼႃႇ actual word equal to ၼႆ ၶႃႈတေဝႃႈ word dot get word ၼႃႇ word ၼႆ ၶႃႈတေမႃးဢဝ် random ၶႃႈၼေႃႈ new random dot next int ၼႃႇ မၼ်းပဵၼ်ဢၼ်ဝႃႈ word dot length ၼႆႉ ႁဝ်းတေမႃးဢဝ် တူဝ်သီႇတူဝ်တူဝ်ၼၼ်ႉၼႃႇၼေႃႈ ဝႃႈႁဝ်းဢဝ်ယဝ်ႉၼႆၵေႃႈ ၶႃႈတေၵႂႃႇသႂ်ႇပၼ်တီႈ LB ၼႆၵေႃႈ LB word to get တူဝ် set text ၼႆ ႁဝ်းတေ လႆႈမႃးၶႃႈၼႃႇ။ ဢူဝ်ႇၶေႇ ပေႃးဝႃႈၶႃႈၶဝ်မႃးရႅၼ်းတီႈၼႆႉ ႁဝ်းတေႁၼ်ၸိူင်ႉႁိုဝ်ၼႆၼႃႇ။ ၵေႃႈႁဝ်းတေႁၼ်ဝႃႈလၢႆးၼႆၼႃႇ။ ပေႃးၸဝ်ႈၶႃႈၶိုၼ်ႈမႃးရႅၼ်းတူၺ်းထႅင်ႈလၢႆးၼိုင်ႈၼႆ မၼ်းတေႁၼ်ဝႃႈ ဢေႃးရဵၼ်ႇၼႆ ၸႂ်ႈၶႃႈလႃႇၼႃႇ။ ပေႃးဝႃႈႁဝ်းမႃးရႅၼ်းယဝ်ႉ ၼိုင်ႈပွၵ်ႈၼိုင်ႈပွၵ်ႈၼႆ မၼ်းတေႁၼ်ပၼ် မၼ်းတေမႃးၼႄပၼ်ႁဝ်း ၼိုင်ႈတူဝ်ၼိုင်ႈတူဝ်ၶႃႈၼႃႇ။ ဝႃႇတႃႇမေႇလိူၼ်ႇၼႆႉ ၵူၺ်းၵႃႈၼႃႇ လႆႈမၼ်းဢမ်ႇပဵၼ်ၾႅၼ်ႉၶႃႈ မၼ်းဢမ်ႇလီသိုဝ်ႈၶႃႈၼေႃႈ။ ၵွပ်ႈပိူဝ်ႈမၼ်းပဵၼ်ဝႃႇတႃႇမေႇလိူၼ်ႇၼႆၵေႃႈ ႁဝ်းၵေႃႈတေလႆႈမႃးတႅမ်ႈဝႃႇတႃႇမေႇလိူၼ်ႇၼႆၵေႃႈ မၼ်းဢမ်ႇလီသိုဝ်ႈၶႃႈ။ ၶႃႈသမ်ႉၶႂ်ႈႁႂ်ႈၼႃႇ ၶႃႈသမ်ႉၶႂ်ႈႁႂ်ႈမၼ်းပဵၼ်သျႃႇၾႄႇဝႆႉၼႆ လႄႈတေမၼ်းတေဢမ်ႇၶႂ်ႈယၢပ်ႇဢဵၼ်ၶႃႈၼေႃႈ။ ၶႃႈတေမႃးဝႃႈၼႃႇ ၶႃႈတေမႃးဝႃႈ သျႃႇၾႄႇၼႃႇ တဝတ်ႉၼႆၶႃႈၼႃႇ။ သျႃႇၾႄႇတဝတ်ႉၼႆ ၶႃႈတေမႃးဢဝ် ဢၵျူဝ်ႇဝတ်ႉလႄႈ ၶိုၼ်းသူင်ႇၵႂႃႇပၼ်ၼေႃႈ။ ယဝ်ႉၵေႃႈ တီႈတႂ်ႈၶႃႈၶိုၼ်းတေမႃးဝႃႈ ပရၢႆႇဝဵတ်ႉ သထရိင်း သျႃႇၾႄႇတဝတ်ႉၼႃႇ ၶႃႈၶိုၼ်းတေႁဵတ်းႁိုဝ်ၼႃႇ ႁဵတ်းႁိုဝ်သထႃးၼႆႉ ဢွၼ်တၢင်းသုတ်းၼႆႉၼေႃႈ ၶႃႈၶဝ်မႃးၶူင်သၢင်ႈ လိတ်ႉဢၼ်ၼိုင်ႈၼေႃႈ လိတ်ႉဢွပ်ႉၼေႃႈ ၶႃႈတေဝႃႈ သထရိင်းၼႃႇ ၶႃႈတေႁဵတ်းႁိုဝ်ၼႃႇ ၶႃႈတေဝႃႈၼေႃႈ ဝတ်ႉလိတ်ႉ ဢီႇၶွႄႇတူႇ ဢရေး တွတ်ႉ ဢႅတ်ႉလိတ်ႉ ၼႆႉ မၼ်းႁၢင်ႈ ႁဝ်းတေၸႂ်ႉလႄႈၼႃႇ ဢရေး ဢႅတ်ႉ တွတ်ႉ ဢႅတ်ႉလိတ်ႉ ဢူဝ်ႇၶေႇၼေႃႈ ႁဝ်းၵေႃႈမႃးဝႃႈ ဝတ်ႉၼႃႇ ဝတ်ႉ တွတ်ႉ သပလိတ်ႉ တတႅတ်ႉ ၼႃႇ ႁဝ်းတေလႆႈမႃးလိတ်ႉ တႄႉပေႃးႁဝ်းလႆႈမႃးလိတ်ႉၼႆ ႁဝ်းၵႂႃႇသျႃႇၾႄႇမၼ်းၼႆၶႃႈၼႃႇ ၶေႃႇလႅၵ်ႉသျိၼ်း ဢၼ်ပႃး ဢႅတ်ႉ ၼႆႉ ႁဝ်းၶိုၼ်းမႃးသျႃႇၾႄႇ ၶိုၼ်းမႃးဢဝ် ဝတ်ႉလိတ်ႉ ႁဝ်းသႂ်ႇပၼ်ၵႂႃႇၼေႃႈ။ လၢႆၸမ်ႉ ႁဝ်းၵူဝ်ဝႃႈမၼ်းပဵၼ်ဢီႈသင်ၶႃႈၼႃႇ မၼ်းပဵၼ် ဢိမ်ႇமிဝ်ႇတဵပ်ႉပိူဝ်ႇ လိတ်ႉ ၶႃႈၼႃႇ ၵမ်းၶႃႈတေတူၺ်းၶႃႈၼႃႇ မၼ်းတေပဵၼ်လိတ်ႉၸိူင်ႉႁိုဝ်ၼႆၼႃႇ လႄႈမၼ်းတေပဵၼ်လိတ်ႉသင် ဢိမ်ႇமிဝ်ႇတဵပ်ႉပိူဝ်ႇ လိတ်ႉ တႄႉဝႃႈပဵၼ် ဢိမ်ႇมิဝ်ႇတဵပ်ႉပိူဝ်ႇ လိတ်ႉ တႄႉ ၾိၵ်ႉသၢႆႉလိတ်ႉ တီႈပွင်ႇပဵၼ် ဢိမ်ႇมิဝ်ႇတဵပ်ႉပိူဝ်ႇ လိတ်ႉ ၶႃႈၼႆႉၼႃႇ ၶႃႈတေ ၶႃႈလႆႈ ဢိမ်ႇมิဝ်ႇတဵပ်ႉပိူဝ်ႇ လိတ်ႉ ၶႃႈလႆႈမၼ်းပဵၼ် มิဝ်ႇတဵပ်ႉပိူဝ်ႇ ၼႆၵေႃႈ ၶႃႈတေမႃးဝႃႈ ၼိဝ်း ဢရေး လိတ်ႉ ၼႃႇ ႁဝ်းၵေႃႈလႆႈ ႁဝ်းၵေႃႈဢဝ်လိတ်ႉၶိုၼ်းသႂ်ႇၶဝ်ႈၼႃႇ ၼိဝ်း ဢရေး လိတ်ႉ ၼႆၵေႃႈ မၼ်းတေပဵၼ် มิဝ်ႇတဵပ်ႉပိူဝ်ႇ ၵႂႃႇၶႃႈၼေႃႈ။ มิဝ်ႇတဵပ်ႉပိူဝ်ႇ ၼၼ်ႉ ပွင်ႇဝႃႈၼႆ ႁဝ်းတေသႂ်ႇ ဝႄႇလူႇ ၸေႇၵေႃႈလႆႈ ႁဝ်းတေၼႃႇ ဢပ်ႉတဵတ်ႉပၼ် ဝႄႇလူႇ ၸေႇၵေႃႈလႆႈၼႆၶႃႈၼႃႇ။ ပေႃးဝႃႈပဵၼ် ဢိမ်ႇมิဝ်ႇတဵပ်ႉပိူဝ်ႇ ၼႆၵေႃႈ မၼ်းတေဢမ်ႇၶႂ်ႈငၢႆႈၵၼ်ၼႃႇ ဢရေးၶႃႈၼေႃႈ ႁဝ်းတေၵႂႃႇႁဵတ်းသင်မၼ်းၵေႃႈဢမ်ႇလႆႈ။ ဢူဝ်ႇၶေႇ ပေႃးၶႃႈသျႃႇၾႄႇယဝ်ႉၼႆၵေႃႈ ၶႃႈတေဝၵ်ႉပၼ်ၼႃႇ ၶႃႈတေဝၵ်ႉပၼ် ၵေႃႈၶႃႈသမ်ႉတေလႆႈဝၵ်ႉပၼ် ႁႂ်ႈမၼ်းပဵၼ် သထရိင်း ၶိုၼ်းၵႂႃႇၼေႃႈ။ ၵွပ်ႈပိူဝ်ႈၼႆ ၶႃႈတေလႆႈမႃးဢဝ် ဝတ်ႉလိတ်ႉ လႄႈ ၶိုၼ်းလႆႈ ႁႂ်ႈမၼ်းပဵၼ် သထရိင်း ၵႂႃႇၶိုၼ်းၵႂႃႇၼႃႇ။ ဝတ်ႉထၢၼ်ႇၼႆႉၼေႃႈ ဝတ်ႉလိတ်ႉ တွတ်ႉ ၼႃႇ ႁဝ်းတေႁဵတ်းတီႈလၢႆးၼႃႇ ၶႃႈတေႁဵတ်းတီႈလၢႆးၼႃႇ မႅပ်ႉ ၵမ်းၵၼ်ၼႃႇ ဢၼ်ငၢႆႈလိူဝ်ပိူၼ်ႈတႄႉၵေႃႈ ဝတ်ႉလိတ်ႉ တွတ်ႉ ထူႇ သထရိင်း ၼႆ တေဢမ်ႇလႆႈၶႃႈၼေႃႈ မၼ်းၼႃႇ။ ၵမ်းၶႃႈ တေထိုင်ၼႄႇၼႆႉ ဢူဝ်ႇၶေႇ ၵေႃႈမႃးၶူင်သၢင်ႈ သထရိင်း ပီႇတႃႇ ၵႂႃႇၶႃႈၼေႃႈ ၼႃႇ သထရိင်း ပီႇတႃႇ ဢၼ်ၼိုင်ႈၼႆႉၼေႃႈ သထရိင်း ပီႇတႃႇ ၼႃႇ ၶႃႈၵေႃႈဝူၼ်ႉဢွၵ်ႇလႆႈ သထရိင်း ပီႇတႃႇ ၵႂႃႇၶႃႈၼေႃႈ။ ႁဝ်းၵေႃႈၶိုၼ်းမႃးႁဵတ်း လုၵ်ႉၼႃႇ တီႈဢၼ်ဝႃႈ သထရိင်း ၼႃႇ သထရိင်း ၼႆႉ ၶႃႈတေဝႃႈ ch ၼႃႇ ch တီႈဢၼ်ဝႃႈ ဝတ်ႉလိတ်ႉ ၼႃႇ ႁဝ်းၶိုၼ်းႁဵတ်းႁိုဝ်ၼႃႇ sp တွတ်ႉ ဢပႅၼ်ႉ ch ၼႆႉၼႃႇ ယဝ်ႉၵေႃႈ ႁဝ်းၶိုၼ်းမႃးဝႃႈထၢၼ်ႈပၼ် sp တွတ်ႉ ထူႇ သထရိင်း ၼႆႉၵေႃႈ တူဝ်ဢူဝ်ႇၶေႇၵႂႃႇၵႅင်ႈၵႂႃႇၼႃႇ။ သီလႄႈ တေၶႃႈတေမႃးလၢႆႈမၼ်း တေၵႆတႃႇၵၼ်ၼႃႇ ၶႃႈတေဝႃႈ str ၸႃႉၼႃႇ။ ဢူဝ်ႇၶေႇ ပိူၼ်ႈၵေႃႈၼႃႇ ၶႃႈၼၼ်ႉ ၶႃႈၶဝ်မႃးရႅၼ်းတူၺ်းထႅင်ႈပွၵ်ႈၼိုင်ႈၼႆႉ ၶႃႈတေႁဵတ်းႁိုဝ်ႁၼ်ၼႃႇ မၼ်းၵေႃႈတေႁၼ်ၼႃႇ ၸေႈၶႃႈၶႃႈၼေႃႈ။ ပွင်ႇဝႃႈၼႆႉ မၼ်းၵေႃႈ ဢမ်ႇၸႂ်ႈဢၼ်တူဝ်မၢၼ်ႇမႅၼ်ႈမၼ်းၵေႃႈၼေႃႈ မၼ်းတေဢမ်ႇၶႂ်ႈ လၵ်းလၵ်းလၢႆလၢႆ မၼ်းတေႁႂ်ႈသျႃႇၾႄႇၵႂႃႇၼႃႇ။ သျႃႇၾႄႇၼႆႉ ပွင်ႇဝႃႈၼႆႉ မၼ်းတေၼႄပၼ်ႁဝ်းမၢၼ်ႇမႅၼ်ႈဢဝ်ၼႆၼေႃႈ။ တွၼ်ႈတႃႇၼႃႇ တွၼ်ႈတႃႇႁဝ်းတေႁၼ်လႆႈမၢၼ်ႇမႅၼ်ႈတီႈၵေႃႈ ႁဝ်းတေလႆႈမႃးၼႄပၼ် ႁဝ်းတေလႆႈမႃးတႅမ်ႈပၼ် ဢဝူဝ်ႇၵေႇတူဝ်ႇၼႆႉ ၶိုၼ်ႈမႃးၼဵၵ်းပၼ် ၶိုၼ်ႈမႃးတဵၵ်းပၼ် ၶျႅၵ်ႉၼႆ ၸိူင်ႉၼႆၼေႃႈ။ တီႈတႄႉ ၶႃႈၶႂ်ႈမႃးသႂ်ႇပၼ် လီႇပႄႇထႅင်ႈဢၼ်ၼႃႇ တွၼ်ႈတႃႇမႃး တေမႃးၼႄပၼ်ဝႃႈ ႁဝ်းမႅၼ်ႈၼႃႇ မႅၼ်ႈၼႃႇၼႆၶႃႈၼေႃႈ။ ၵွပ်ႈပိူဝ်ႈၼႆ ၶႃႈတေမႃးၶူင်သၢင်ႈ JLabel ထႅင်ႈဢၼ်ၼိုင်ႈၼႆၶႃႈၼေႃႈ ဝႆႉဝႃႈၼေႃႈ private JLabel lb ၼေႃႈ lb report ၼႆၶႃႈၼေႃႈ ၶႃႈၶႂ်ႈမႃးၼႄပၼ်ၼႆၼေႃႈ ဝႃႈမၼ်းမႃးၼႃႇ မႃးၼႃႇၼႆၼေႃႈ။ ၵေႃႈႁဝ်းတေမႃးသႂ်ႇပၼ်တီႈတႂ်ႈသီႇပိူဝ်ႇၼႆၵေႃႈ ၶႃႈတေမႃးပဵၼ်တီႈၼႆႈ lb report JLabel ၼေႃႈ JLabel ၼႆၵေႃႈ ႁဝ်းတေၸီႉမႃးႁၼ်ဝႆႉဢွၼ်တၢင်း JLabel ၼႆၵေႃႈ ၸီႉမႃးဢွၼ်တၢင်းၼေႃႈ။ ဢူဝ်ႇၶေႇ တၢင်းပိၼ်ႇသင်ၵႂႃႇထႅင်ႈ JLabel ဢေႃႈ ၶႃႈ လိုမ်းၼိတ်ႉ။ ဢူဝ်ႇၶေႇ ပေႃးယဝ်ႉၼႆၵေႃႈ ၶႃႈတေမႃးသႂ်ႇပၼ် ၾွၼ်ႉမၼ်းၼေႃႈ ၼေႃႈ။ ၾွၼ်ႉမၼ်းၼႆႉၵေႃႈ ႁဝ်းမႃးၸႂ်ႉဢၼ်လဵဝ်ၵၼ်ၼႃႇ။ ၾွၼ်ႉၼႆႉၵေႃႈယဝ်ႉၼေႃႈ ယဝ်ႉၵေႃႈ ႁဝ်းလူဝ်ႇသႂ်ႇၶဝ်ႈတီႈၼႂ်း JFrame.add ၵႂႃႇယဝ်ႉၼႆၼေႃႈ။ လၢႆၵေႃႉၼႆႉ ၶႃႈတေ ၶႂ်ႈမၼ်းမႃးယူႇၼႂ်းၵၢင်ၼႆၵေႃႈ မိူၼ်မိူဝ်ႈၵႆႉၵႅင်ႈၵႂႃႇဝႃႈၼႃႇ ဢဝ်မႃးဝႃႈ lb report dot ၼေႃႈ c set horizontal alignment string constant dot center. ဢူဝ်ႇၶေႇၼႃႇ။ ၸိူင်ႉၼၼ်ၼႆၵေႃႈ ၸင်ႇတေၶႃႈၶဝ်မႃးရၼ်းတူၺ်းၼႃႇ။ ဝၼ်းၼႆႉ ၶႃႈတေမီးသီႇရူဝ်းၼႆၵေႃႈ ၶႃႈတေမႃးပၼ်သီႇၼႆၸႂ်ႈၶႃႈၼႃႇ။ ၶႃႈတေမႃးရၼ်းတူၺ်းၶႃႈ မၼ်းတေပဵၼ်ႁိုဝ်မီးႁိုဝ်။ ဢူဝ်ႇၶေႇၼေႃႈ။ ၶႃႈတေပႆႇမႃးၼႄဝႆႉသင်ၶႃႈၼႃႇ။ ၶႃႈတေမႃးၼႄပၼ်ၸႂ်ၼေႃႈ တႅတ်ႉၼႆႉဢၼ်ၼိုင်ႈ။ ဢူဝ်ႇၶေႇ မၼ်းၵေႃႈတေမႃးၼႄပၼ်ၶႆႈ မႃးၼႄပၼ်ၶႃႈတိတ်းထႆးၶႃႈၼေႃႈ။ ဢူဝ်ႇၶေႇ တေႃႈလဵဝ်တႄႉၵေႃႈ ၶႃႈၵေႃႈတေမႃးႁဵတ်းၼေႃႈ တၢင်းၸိူဝ်းၶႃႈၶဝ်မႃးတႅမ်ႈပၼ်ၼႃႇ လၢႆၵေႃႉ ၶႃႈၶႂ်ႈမၼ်းမႃးယူႇၵႃႈသၢမ်ဢၼ်ၶႃႈၼႃႇ ၶႃႈၶႂ်ႈမၼ်းမႃးယူႇတီႈၼႂ်းၵၢင်ၼႆႉ ၶႃႈတေႁဵတ်းလႆႈဢႃႇ ၶႃႈတေမႃးၸၢမ်းတီႈၼႃႇ တီႈယၢမ်းမၢႆ ၵႅတ်ႉတေႃႇ သႅတ်ႉၼႃႇ သႅတ်ႉ ႁေႃႇရီႇၸွၼ်ႇတႄႇ ဢလၢႆႉမႅၼ်ႉၼႆႉၼႃႇ ဢဝ်ဝႃႈ သဝိင်း ယူႇတီႇလီႇတီႇ တွတ်ႉ သႅၼ်ႇတိူဝ်ႇ ၼႆႉၼႃႇ ၶႃႈတေမႃးၸၢမ်းတူၺ်းၶႃႈၼႃႇ ၶႃႈၶႂ်ႈတူဝ်လိၵ်ႈမၼ်းမႃးယူႇလႂ်ၵၢင်ၶႃႈလႄႈၼေႃႈ။ ဢေႃႈ ဢူဝ်ႇၶေႇ လႆႈၶႃႈၼႃႇ။ ဢူဝ်ႇၶေႇ ၵေႃႈလႅဝ်ႉၼႆႉ ႁဝ်းၵေႃႈလူဝ်ႇ ဢသူင်တတ်းၵႄႈၶႃႈၼႃႇ ဢသူင်တတ်းၵႄႈၶႃႈၼႆႉ သင်ၸိူဝ်ႉၶႃႈၵေႃႈမႃးတဵၵ်းပၼ် ဢဝူဝ်ႇၵေႇတူဝ်ႇႁေ ၶိုၼ်းမႃးတဵၵ်းပၼ် check your guess တႄႉ မၼ်းၵေႃႈ ပိူဝ်ႈမၼ်းမၢၼ်ႇမႅၼ်ႈၼႆၵေႃႈ ၶႃႈၶႂ်ႈမၼ်းမႃးၼႄပၼ် သၵ်ႉသႅတ်ႉ တီႈတႂ်ႈၼႃႇ။ ပေႃးဝႃႈယဝ်ႉၼႆၵေႃႈ ၶႃႈၶိုၼ်းတေဢပ်ႉတဵတ်ႉပၼ်ႁႂ်ႈၵႂႃႇထႅင်ႈတူဝ်ၼိုင်ႈၶႃႈလႄႈ ပေႃးပဵၼ်သၵ်ႉသႅတ်ႉၼႃႇ။ တႄႇပေႃးပဵၼ်သၵ်ႉသႅတ်ႉၵေႃႈလီ ပေႃးပဵၼ်ၾရီးၵေႃႈလီၶႃႈၼႃႇ။ လၢႆတီႈႁဝ်းတေႁဵတ်းၵၢၼ်ၸွမ်းမိူဝ်ႈၽွင်းႁဝ်းမႃးတဵၵ်းပတၼ်ႇၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈၼႆႉ ၶႃႈတေမႃးဢပ်ႉ မႃးတတ်းထႅင်ႈဢၼ်ၼိုင်ႈၼႃႇ တီႈၼႂ်းမဵင်းႁဝ်းၶႃႈၼေႃႈ။ ၶႃႈတေဝႃႈၼႃႇ listen to ၼႃႇ button ၼႃႇ listen to button press ၼႃႇ button event ၼႆၶႃႈၼႃႇ button event ၼႃႇ။ ၶႃႈၵေႃႈၶိုၼ်းမႃးၶူင်သၢင်ႈမႃးတတ်းထႅင်ႈဢၼ်ၼိုင်ႈၶႃႈ တေဝႃႈ BT check ၼႆ သင်ၸိူဝ်ႉႁဝ်းၼႃႇ add on ၼႃႇ add action listener ၼႆၼေႃႈ သင်ၸိူဝ်ႉႁဝ်းမႃးတဵၵ်းပၼ်မၼ်း ၼႃႇ သင်ၸိူဝ်ႉႁဝ်းမႃးတဵၵ်းပၼ်မၼ်း ႁဝ်းၶႂ်ႈသင်ၼႃႇ ႁဝ်းၶႂ်ႈတူၺ်းၼႃႇ ဢွၼ်တၢင်းသုတ်းၶႃႈတေၵႂႃႇဢဝ်ၼႃႇ my guess ဢၼ်ႁဝ်းတႅမ်ႈဝႆႉတီႈ TF ၶႃႈၼႆႉၼေႃႈ TF my guess dot get task ၵေႃႈတေလႆႈမႃးၼႃႇ။ ယဝ်ႉၵေႃႈၶႃႈတေသင်ၼႃႇ သင်ၸိူဝ်ႉဝႃႈ my guess သမ်ႉမိူၼ်ၵၼ်တင်းဢၼ်ဝႃႈၼေႃႈ my guess သမ်ႉမိူၼ်ၵၼ်တင်းဢၼ်ဝႃႈ actual word ဢၼ်ၶႃႈမီးၼႃႇ actual word လႄႈၼႆႉ မၼ်းတေပဵၼ်ဢၼ်ၶႃႈမႃးဢဝ်ဝႆႉတီႈ set random shuffle ၶႃႈၼႃႇ။ ပေႃးဝႃႈမိူၼ်ၵၼ်ၼႆၸိုင် ၶႃႈတေႁဵတ်းသင်ၼႃႇၼေႃႈ ၶႃႈၵေႃႈ ဢွၼ်တၢင်းသုတ်းတႄႉ ႁဝ်းၵေႃႈဢဝ် report တႄႉ ႁဝ်းၵေႃႈတႅမ်ႈပၼ်မိူၼ်ၸိူင်ႉၼင်ႇၼေႃႈ success ဝႃႈ success ၼႃႇ။ ယဝ်ႉၵေႃႈၼႆႉ ၶႃႈတေၵႂႃႇလၢႆႈသီမၼ်း ႁႂ်ႈမၼ်းပဵၼ်သီၶဵဝ်ၼႃႇ set foreground ၼႆၶႃႈၼႃႇ foreground ဝႃႈ color dot green color dot green ဢူဝ်ႇၶေႇၼႃႇ ဢူဝ်ႇၶေႇ ႁဵတ်းၸိူင်ႉၵေႃႈလႆႈၶႃႈၼႃႇ။ ပေႃးဢမ်ႇမႅၼ်ႈၼႆ တီႈၵေႃႈ ၶႃႈတေမႃးၼႄပၼ် LB report dot set text correct ၼႆၶႃႈ မၼ်းၸႂ်ႈ set correct ၼႆၶႃႈၼေႃႈ ၼႃႇ incorrect ၼႆၶႃႈၼေႃႈ incorrect ပေႃးဝႃႈပဵၼ်ၼႆၵေႃႈ ၶိုၼ်းမႃးၼႄပၼ်ယၢင်ႇၶႂ်ႈ correct ၼႆၵေႃႈ ႁဝ်းသႂ်ႇပၼ် emoji မၼ်းၶႃႈၼေႃႈ။ Emoji တီႈႁဝ်းတေမႃးဢဝ်ဝူၼ်ႉတူၺ်းတၢင်း dot ၼႃႇ ဝူၼ်ႉတူၺ်းတၢင်း full stop ၼႆၵေႃႈ ႁဝ်းတေလႆႈမႃး emoji ၶႃႈၼႃႇ ဝူၼ်ႉတူၺ်းတၢင်း full stop ၼႆ။ ဢူဝ်ႇၶေႇ ၶႃႈတေမႃးဝႃႈ tick ၼႆၼႃႇ tick ၼႃႇ မႅၼ်ႈၼႆႉ tick ၼၼ်ႉၼႃႇၼေႃႈ။ ဢူဝ်ႈ မၼ်းၼႆႉ တိတ်းထႆးၼႃႇ ၶႃႈတေတိတ်းထႆးၼႃႇ တီႈႁူဝ်မၼ်း ၶႃႈတေဝႃႈ ဝူၼ်ႉတူၺ်း full stop ၼႆၵေႃႈ ၶႃႈတေလႆႈမႃး မႅၼ်ႈၼႆၼေႃႈ မႅၼ်ႈၼႆ သမ်ႉၶႃႈတေဝႃႈ ႁႂ်ႈၶႂ်ႈပုင်ႇ ႁႂ်ႈၶႂ်ႈသိူဝ်းၵျေႃႇဝႆႉၶႃႈလႄႈၼႃႇ ၶႃႈတေဝႃႈ happy ၼႆၵေႃႈ ႁီႈၼႃႇ ၼႃႇ ပေႃးဝႃႈမႅၼ်ႈၼႆ တီႈၵေႃႈ ႁဝ်းတေမႃးပုင်ႇ cross ၶႃႈၼေႃႈ ဝူၼ်ႉတူၺ်း dot ႁႂ်ႈႁဝ်းတေဝႃႈ cross ၼႃႇ cross ၼၼ်ႉ မၼ်းတေပဵၼ် ၶိုၼ်းမၼ်းပဵၼ်သီလိူင်ၶႃႈၼႃႇ သီလိူင်ၵေႃႈမႃးၸႂ်ႉလၢႆ တိၵ်ႉလႄႈ ၶႃႈတေမီးဢၼ်ၼႆႉသင်ယူႇယူႇ တိၵ်ႉ ဢူဝ်ႇၶေႇ ၶႃႈၵေႃႈမႃးၸႂ်ႉလၢႆၶႃႈၼႃႇ ႁႂ်ႈမၼ်းမိူၼ်ၵၼ်ၵႂႃႇ တၢင်းတႂ်ႈတၢင်းလိူဝ်ၶႃႈၼႆႉၼႃႇ။ Window ဢူဝ်ႇၶေႇၼႃႇ တေဢမ်ႇၶႂ်ႈ ဢီႈသင်ဢဵၼ်ၶႃႈၼေႃႈ သတ်းၼႆႉၼႃႇ သတ်းၼႆႉၵေႃႈ ဢူဝ်ႇၶေႇၼႃႇ ၵေႃႈလီၶႅမ်ႉၶႃႈၼႃႇ။ ယဝ်ႉၵေႃႈၼႆႉ ၶႃႈတေမႃးလၢႆႈသီမၼ်း ႁႂ်ႈမၼ်းပဵၼ်သီလိူင်ၵႂႃႇ ၼႆၵေႃႈ LB report dot set foreground color dot red ၼႆႉ ပုင်ႇၸၢမ်ႇၸႂ်ၼႃႇ။ ဢူဝ်ႇၶေႇ ပေႃးဝႃႈယဝ်ႉၼႆၵေႃႈ ၶႃႈသမ်ႉၶႂ်ႈၼႄပၼ် တူဝ်လိၵ်ႈမႃးမႂ်ႇၼႆ တေလႆႈႁဵတ်းႁိုဝ်ၼႃႇၼေႃႈ။ တူဝ်လိၵ်ႈမႃးမႂ်ႇ တေလႆႈႁဵတ်းႁိုဝ်ၼႆၵေႃႈ ဢွၼ်တၢင်းသုတ်းၼေႃႈ ႁဝ်းၵေႃႈမႃးႁွင်ႉပၼ်ၶိုၼ်း set random shuffle word ၼႃႇ လႄႈမၼ်းတေၵႂႃႇၼႃႇ set new ၼႃႇ shuffle word ၼႃႇ set new random and shuffle word ၼႃႇ။ ယဝ်ႉၵေႃႈၼႆႉ တီႈတႄႉၶႃႈသမ်ႉတေၶႂ်ႈမႃးၵလီးယႃးပၼ်ၼၼ်ႉၼႃႇ ၵလီးယႃးပၼ် text field ၶႃႈ ၼႆၵေႃႈ text field မၢႆၵႅတ်ႉၼႃႇ မိူဝ်ႈတီႈမၼ်းဢဝ်သႂ်ႇဝႆႉ မၼ်းၸိူင်ႉၼင်ႇ ပၼႃႇၼႃႇၵေႃႈ ပၼႃႇၼႃႇၼၼ်ႉၼႃႇ ၶႃႈတေမႃးၵလီးယႃးပႅတ်ႈၶိုၼ်း ၼႆၵေႃႈ set text ပၼ်ႁႂ်ႈမၼ်းပဵၼ် ၼႃႇၵေႃႈ ၸေႈၵေႃႈလႆႈၶႃႈၼေႃႈ။ လႄႈၶႃႈၶဝ်မႃးရႅၼ်းတူၺ်းၼႆႉၼႃႇ မၼ်းတေပဵၼ်ႁိုဝ် ၼႃႇ ၼႆႉမၼ်းတေပဵၼ် coconut ၼႆၶႃႈၼႃႇ coconut check my guess ၼႆၵေႃႈ correct တေၼႃႇ ၶႃႈထၢင်ႇၾွၼ်ႉၶႃႈ မၼ်းတေပၼ်ဢီႈသင်ၶႃႈယူႇၼႃႇ မၼ်းတေသပွတ်ႉပၼ် ဢီႇမူဝ်ႇၵျီႇၶႃႈၼႃႇ ၵေႃႈပဵၼ်သင်ၼႃႇ ၶႃႈၵေႃႈတေမႃးလၢႆႈၸႂ်ႉၾွၼ်ႉထႅင်ႈဢၼ်ၼိုင်ႈၼႃႇ လၢႆႈၸႂ်ႉၾွၼ်ႉထႅင်ႈဢၼ်ၼိုင်ႈ တွၼ်ႈတႃႇဢီႈသင်ၼႆၼႆႉၼႃႇ ၶႃႈၶဝ်မႃးပၼ် ၾွၼ်ႉၼႆႉၼႃႇ ၾွၼ်ႉ ၼေႃႈ ၾွၼ်ႉရပွတ်ႉၼႆၶႃႈၼေႃႈ ၼိဝ်းၾွၼ်ႉၼႆၵေႃႈ ၶႃႈတေမႃးပၼ်ၶႂ်ႈ ဢေႇရီႇယႄႇ ၼေႃႈ ၾွၼ်ႉတွတ်ႉပူဝ်ႇ ၼေႃႈ 18 ၼေႃႈ ပေႃးဢေႇရီႇယႄႇတီႈၵေႃႈ မၼ်းတေလႆႈၼႃႇ ယုမ်ႇယမ်မၼ်းတေလႆႈယူႇၼႃႇ ၾွၼ်ႉရပွတ်ႉၼႆၼႃႇ ဢၼ်ၸႂ်ႈၶႃႈၶဝ်မႃးရႅၼ်းတူၺ်းထႅင်ႈလၢႆးၼိုင်ႈ ဢေႇရီႇယႄႇဝႃႈ သီးရိတ်ႉဝႃႈ ၸိူဝ်းၼႆႉတီႈၵေႃႈ မၼ်းတေမီးဝႆႉယူႇ တီႈၵူႈၸၢၵ်ႈ ၶိူင်ႈၸၢၵ်ႈၵူႈဢၼ်ၶႃႈၼေႃႈ ဢဝူဝ်ႇၵေႇတူဝ်ႇၼႆႉ ဢူဝ်ႇၶေႇ ၼႃႇ မၼ်းၵေႃႈတေမႃးၼႄပၼ်ပုင်ႇၸၢမ်ႇၸၢႆးၶႃႈၼႃႇ လႄႈပဵၼ်ၾွၼ်ႉဢေႇရီႇယႄႇၶႃႈၼႃႇ ယဝ်ႉၵေႃႈၼႆႉ မၼ်းၵေႃႈတေပဵၼ်ဢပ်ႉတဵတ်ႉၵႂႃႇၶႃႈၼႃႇ လၢႆးၼႃႇ ၶိုၼ်းမႃးတဵၵ်းပၼ် check your guess ၼႆၵေႃႈ ၵေႃႈလႆႈၵႂႃႇထႅင်ႈၼေႃႈ ၵေႃႈလႆႈၵႂႃႇထႅင်ႈၼႃႇ ပေႃးဝႃႈၶႃႈမႃးတႅမ်ႈဝႃႈ ၵဝ်ဝႃႈၼႆၼႃႇ သမ်ႉမႃးတႅမ်ႈ ၵဝ်ဝီႇ ၼႆၶႃႈၼႆႉ ၼႃႇ ၶႃႈမႃးတဵၵ်းပၼ် check incorrect ၼႆၶႃႈၼႃႇ incorrect ၼႃႇ incorrect ၵေႃႈ မၼ်းသမ်ႉမႃးၼႄပၼ်လႆႈၶႃႈၼႃႇ ဢေႇတီႇဢေႇ ၵေႃႈ မႃးၼႄပၼ်လႆႈၶႃႈၼႆႉၼႃႇ ၵေႃႈမၼ်းၶႃႈတေမႃးလႆႈ ႁႂ်ႈမၼ်းပဵၼ် serif ၵႂႃႇတူၺ်းၶႃႈၼႃႇ serif serif ၼႆၵေႃႈ SERIF serif ဢူဝ်ႇၶေႇၼႃႇ ၶႃႈတေမႃးႁဵတ်းဢၼ်တႃႇၵမ်းၼႆႉၵေႃႈၼႆႉ ဢူဝ်ႈ serif တမ်းလၢႆ တမ်းၼႄပၼ်လႆႈၶႃႈၼေႃႈ ၼႃႇ တေဢမ်ႇၶႂ်ႈၵၢင်ဝႆႉဢိင်ၵေႃႈ ၶႃႈတေဝႃႈ coconut check မၼ်းၵေႃႈတေႁဵတ်းၸိူင်ႉၼၼ်ၼႃႇ ၶႃႈထၢင်ႇၶႃႈတေလႆႈမႃးလၢႆႈပၼ် ဢီႇမူဝ်ႇၵျီႇ တၢင်ႇဢၼ်ၶႃႈယူႇၼႃႇ သတ်း သတ်းၼႆႉၵေႃႈ ႁဝ်းမႃးဝႃႈ ပုင်ႇၸၢမ်ႇၸၢႆးတႄႉၵေႃႈ လႅပ်ႈတေမီးယူႇၶႃႈၼႃႇ ပုင်ႇၶႂ်ႈၼမ်ႉတႃဢိုမ်းႁူၺ်ႇတႄႉ ၶဝ်တေပႆႇမီးၶႃႈယူႇၼေႃႈ ၵေႃႈတေပဵၼ်ပပႃႇယႃႇ ဢူဝ်ႇၶေႇၼႃႇ ၶျႅၵ်ႉ ဢူဝ်ႇၶေႇၼႃႇ ပေႃးဝႃႈမၼ်းၼႆႉပဵၼ်ၶျႅၵ်ႉတႄႉ ဢူဝ်ႇၶေႇ မၼ်းၵေႃႈဢွၵ်ႇမႃးဝၼ်းၼႃႇ ပုင်ႇ ဢမ်ႇၶႂ်ႈ ပူ မူၼ်ႈသိူဝ်ၸၼ် ဢူဝ်ႇၶေႇ ပေႃးၼၼ်ၵေႃႈ ပရူဝ်ႇၵရႅမ်ႇႁဝ်း မၼ်းတေမီးၼင်ႇၼႆလႄႈၶႃႈၼေႃႈ။ သင်ၸိူဝ်ႉဝႃႈၼေႃႈ ႁဝ်းဝႃႈ ႁဝ်းဢမ်ႇၶႂ်ႈၸႂ်ႉတိုဝ်းတီႈပတၼ်ႇ ႁဝ်းသမ်ႉၵွႆႈၶႂ်ႈမႃးၸႂ်ႉတီႈထႆး မိူဝ်ႈၽွင်းႁဝ်းမႃးတဵၵ်းဢၼ်တႃႇၼႆၵေႃႈလႆႈၶႃႈၼႃႇ။ ဢၼ်ၶႃႈမႃးၸႂ်ႉတိုဝ်းပတၼ်ႇၼႆၵေႃႈ ၵွပ်ႈပိူဝ်ႈၶႃႈၶႂ်ႈၵႂႃႇၸႂ်ႉတိုဝ်းၼႂ်း ၶွမ်ႇပူဝ်ႇၼၼ်ႉ တင်းသၢမ်ဢၼ်ၶႃႈလႄႈၼႃႇ။ ၼၼ်ႉတႄႉၵေႃႈ ယူႇတီႈၵၢင်ၸႂ်ႁဝ်းၶႃႈၼေႃႈ ႁဝ်းၶႂ်ႈႁဵတ်းႁိုဝ်ႁဵတ်းၼႆၵေႃႈၼႃႇ။ ၶႃႈထႅင်ႈ ၶႂ်ႈမႃးၼႄထႅင်ႈလွင်ႈၶႃႈၼႃႇ ဢၼ်ၸိူဝ်းၶႃႈၶဝ်ၼေႃႈ ဢၼ်ၸိူဝ်းၶႃႈၶဝ်မႃးရႅၼ်းၼႆႉ မၼ်းၸင်ႇမႃးဢွၵ်ႇပၼ်တီႈထႆးၼႃႇ။ ၶႃႈသမ်ႉဝႃႈ ၶႃႈၶႂ်ႈမၼ်းဢွၵ်ႇပၼ်တီႈၼႂ်းၵၢင်ၼႆႉ ၼႆ တေလႆႈႁဵတ်းႁိုဝ်ၼႃႇ။ ၵေႃႈတေမႃးတီႈ init UI JFrame ၼႆႉ ၶႃႈတေဝႃႈ JFrame set relative ၼႃႇ location relative to ၼႆႉ ၶႃႈတေဝႃႈ none ၼႆႉၼႃႇ။ မၼ်းသင်ၼၼ်ႉ သင်ၸိူဝ်ႉၶႃႈၶဝ်မႃးရႅၼ်းၼႆႉ မၼ်းတေဢွၵ်ႇမႃးပၼ်ႁဝ်းၼႂ်းၵၢင်ၸႂ်ၶႃႈၼႃႇ။ ဢူဝ်ႇၶေႇ ၵေႃႈၶႃႈတေမႃးတႅမ်ႈ ၶႃႈတေမႃးဢဵၼ်ႇလီထႅင်ႈသွင်ၵဵင်းၼႆႉၼႃႇ watermelon correct ၼႃႇ coconut ၼႆႉ not ၼႆႉၶႃႈၼႃႇ။ ၶႃႈမႃးတႅမ်ႈၽိတ်းဝႆႉၼႆႉၵေႃႈ မၼ်းတေဝႃႈ incorrect ၼႆႉ ပုင်ႇၸၢမ်ႇၸႂ်။ ဢူဝ်ႇၶေႇ တွၼ်ႈၵဵင်းၼႆႉ မၼ်းၵေႃႈတေမီးၼင်ႇၼႆၵႄႈၼၼ်ႉၵေႃႈၶႃႈၼႃႇ။